မၼ်းပဵၼ်သင်မႃးၼႆႉ။ ႁႆႈမႃးႁႅင်းၼၼ်ႉ။ မၼ်းပဵၼ်သင်ဢႃႈ၊ မၼ်းယူႇလီဢႃႈလႄႈ။ တႃႇပဵၼ်လွၼ်ႉႁႆႈၵေႃႈ မွၵ်ႇၶျေႃႉမႃး ဢဝ်မႃးဢူမ်ၶျေႃႉၼႆႉ ပဵၼ်သၢဝ်ႁႆႈၵေႃႈ မွၵ်ႇၶျေႃႉ ပဵၼ်သင်ဢႃႈ။ ႁႂ်ႈၽိတ်းမႂ်းမႃးလႃႈ။ ၶဝ်ပဵၼ်သင်ဢႃႈ လၢတ်ႈတူၺ်းလူး။ ဢဝ်ႁႅင်းသဵဝ်ႈဢႃႈ ၵၢၼ်မၢၼ်ႈမၢၼ်ႈၵေႃႈ လႄႇၽင်ႇၼွင်ၶမ်းၼႆႉ ပိူၼ်ႈႁႅင်းမၼ်းၼၼ်ႉၼႆႉ။ ဢၼ်ၼၼ်ႉ ၵူၼ်းၸၢႆးၼႆႉ မၼ်းႁတ်းလၢတ်ႈသဵဝ်ႈ ထၢမ်လႆႈလႃႈ။ မၼ်းပဵၼ်သင်မႃး။ မၼ်းမႃးလၢတ်ႈ။ ၸူးပႅတ်ႈၼႆႉတေႃႈ။ ၸူးပႅတ်ႈၼႆႉ ပွင်ႇမၼ်းၼႆႉ ပႅတ်ႈၸူးဝႆႉႁိုဝ်လႃႇ။ မိူဝ်ႈ ၼိုင်ႈလၢၼ်ႉၼိုင်ႈၶႅၼ်းႁႆႈ မိူဝ်ႈပဵၼ်သင်မႃးၼႆႉၵေႃႈ ၶႃႈမေႃၶျေႃႉၶႃႈ။ ဢဝ်မိူဝ်ႈၵေႃႈလႆႈ ဝႃႈၼၼ်လႄႈ မၼ်းပဵၼ်သင်တႄႉတႄႉဢႃႈ။ မၼ်းပဵၼ်သင်တႄႉတႄႉ။ ပဵၼ်သင်။ မၼ်းႁႆႈႁႅင်းလႃႇ။ ၵမ်းမီးၸိူင်းတၢင်ႇဢႃႈ။ ၸိူင်းတၢင်ႇယဝ်ႉ တၢင်ႇလေႃး တၢင်ႇၵေႃး တၢင်ႇၵႂၢႆး။ တၢင်ႇယူႇထုပ်ႉဢႃႈ။ ၸိူင်းတၢင်ႇယူႇထုပ်ႉ။ လႅပ်ႈႁၢင်ႈမႃး ယူႇထုပ်ႉၼႆႉ ႁႅင်းၵေႃႈပိူၼ်ႈတူၺ်းဢႃႈ။ ဢၢႆႈပီႈၼွင်ႉတႆး တူၺ်းၼမ်ၼမ်ၼၼ်ႉၼေႃႈ။ ႁဵတ်းၸိူင်ႉႁိုဝ်ၵေႃႈဢႃႈ။ သွင်ႇမႃးၼႃႇ ႁႂ်ႈၵေႃႈယူႇဝႆႉသင်ၼႃႇမႃးၵေႃႈ။ ၼေႃႈ မိူဝ်ႈၵေႃႈ ႁႂ်ႈၵူၺ်းမႃးလႄႈ ၵႆႉႁႆႈဝႃႈၼၼ်ႉၵွၼ်ႇၼႃႇ။ ႁႂ်ႈၵူၺ်းၼႃႇ။ မိူဝ်ႈၼႆႉထႃႈ။